大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းတေမႃးလၢတ်ႈၼႄပၼ် 汉语 1 မၢႆ 15 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်းၸွမ်းၵၼ်ၼႆၶႃႈ။ ၼမ်ႇပၢတ်ႈ 1 တီႈဝႃႈ 房间 ၼႆၶႃႈၼေႃႈ။ 房间 ฟ อัง ฝัง ฝัง จีเอ เอ็น เจน 房间 ၼႆၶႃႈ။ 房间 ၼႆႉ တေပဵၼ်ႁွင်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁွင်ႈၼွၼ်းႁဝ်းၼႆႉ ႁွင်ႈဢီႈသင်ၼႆႉ တေဝႃႈ 房间 ၼႆၶႃႈၼေႃႈ။ ၼမ်ႇပၢတ်ႈ 2 这儿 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 ၼႆၶႃႈၼေႃႈ။ 这儿 ၼႆႉ တေပဵၼ် တီႈၼႆႈ ၼႆၶႃႈၼေႃႈ။ 这儿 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 ႁႂ်ႈမၼ်းဝႃႈ 这儿 ၼႆ တီႈတႄႉၵေႃႈ ဢမ်ႇၸႂ်ႈၶႃႈ။ 这儿 ၼႆႉ တေပဵၼ် ဢၼ်ဢဝ်လိၼ်ႉၶိုၼ်ႈ ၼႆၶႃႈၼေႃႈ။ 这儿 တေပဵၼ် တီႈၼႆႈ ၼႆၶႃႈၼေႃႈ။ 床 เชอวู อัง 床 床 ၼႆၶႃႈၼေႃႈ။ 床 ၼႆႉ တေပဵၼ် တီႈၼွၼ်း ၼႆၶႃႈၼေႃႈ။ တေပဵၼ် ၵူႇ ၼႆၶႃႈၼေႃႈ။ 床 ၼႆႉ เชอวู อัง 床 床 ၼႆႉ တေပဵၼ် ၵူႇ ၼႆၶႃႈ။ 衣柜 ၼႆၶႃႈၼေႃႈ။ 衣 衣 เกอวู เอย 柜 衣柜 ၼႆၶႃႈၼေႃႈ။ 衣柜 တေဝႃႈပဵၼ် ပီႇယူဝ်ႇ ၼႆၶႃႈၼေႃႈ။ ဢၼ်ႁဝ်းသႂ်ႇတူႈသိူဝ်ႈၽႃႈၼႆၶႃႈ တေပဵၼ်တူႈသိူဝ်ႈၽႃႈ ၼႆၶႃႈၼေႃႈ။ 衣柜 တေပဵၼ်တူႈသိူဝ်ႈၽႃႈ ၼႆၶႃႈ။ ၼမ်ႇပၢတ်ႈ 5 把 把 ၼႆႉ တေပဵၼ် ယိပ်းယႃႉပၸ်ႉသီး ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 一把伞 一把伞 တေဝႃႈ ၸွင်ႈၼိုင်ႈ ၸွင်ႈၼိုင်ႈဢၼ် ၼႆၶႃႈၼေႃႈ။ မၼ်းတေပဵၼ် ဢၼ်မိူၼ်ၸိူင်ႉႁဝ်းဝႃႈ လၢႆဢၼ်လၢႆဢၼ် တေပဵၼ် ယိပ်းယႃႉပၸ်ႉသီး မၼ်းၸိူင်ႉၼၼ် ၼႆၶႃႈ။ ၼမ်ႇပၢတ်ႈ 6 圆周 圆周 ၼႆၶႃႈၼေႃႈ။ เยอวู อัน 圆 เจอ อง จง 圆 圆周 ၼႆၶႃႈ။ 圆周 ၼႆၶႃႈၼေႃႈ။ တေဝႃႈ သပွႆးဢၼ်မူၼ်းမူၼ်း ၼႆၶႃႈၼေႃႈ။ သပွႆး တေဝႃႈ 圆周 ၼႆႉ တေပဵၼ် သပွႆးဢၼ်မူၼ်းမူၼ်း ၼႆၶႃႈၼေႃႈ။ 手 ชื่อ โอ 手 手 ၼႆႉ တေပဵၼ် မိုဝ်း ၼႆၶႃႈ။ ชื่อ โอ 手 手 ၼႆႉ တေပဵၼ် မိုဝ်း ၼႆၶႃႈၼေႃႈ။ ၼမ်ႇပၢတ်ႈ 8 鼻子 鼻子 ၼႆႉ တေပဵၼ် ၶူႈၼင် ၼႆၶႃႈ။ 鼻子 ၼႆၶႃႈၼေႃႈ။ တေပဵၼ် ၶူႈၼင် ၼႆၶႃႈ။ 鼻子 တေပဵၼ် ၶူႈၼင် ၼႆၶႃႈၼေႃႈ။ ၼမ်ႇပၢတ်ႈ 9 眉毛 มอ เอย 美 มอ เอา 毛 眉毛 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 ၼႆႉ တေပဵၼ် ၶူၼ်တႃ ၼႆၶႃႈၼေႃႈ။ 眉毛 ၼႆႉ တေပဵၼ် ၶူၼ်တႃ ၼႆၶႃႈၼေႃႈ။ ၼမ်ႇပၢတ်ႈ 10 眼睛 เยอ อัน 眼 จี 睛 眼睛 ၼႆၶႃႈၼေႃႈ။ 眼睛 ၼႆႉ တေပဵၼ် မၢၵ်ႇတႃ ၶႃႈၼေႃႈ။ 眼睛 眼睛 ၼႆၶႃႈ တေပဵၼ် မၢၵ်ႇတႃ ၼႆၶႃႈၼေႃႈ။ ၼမ်ႇပၢတ်ႈ 11 嘴 嘴 ၼႆႉ တေပဵၼ် သူပ်း ၼႆၶႃႈၼေႃႈ။ 嘴 闭嘴 လႄႈ ပေႃးဝႃႈတူၺ်း သလၢၼ်းၵႄႇၶဝ်တႄႉ တေႁၼ်ဝႃႈ 你闭嘴 你闭嘴 ၼႆႉ တေဝႃႈ ပိၵ်ႉသူပ်း ၼႆၶႃႈၼေႃႈ။ တေဝႃႈ 嘴 ၼႆႉ တေပဵၼ် သူပ်း ၼႆၶႃႈၼေႃႈ။ 嘴 ၼႆႉ တေပဵၼ် သူပ်း ၼႆၶႃႈၼေႃႈ။ 耳朵 耳朵 ၼႆႉ တေပဵၼ် ႁူၶႃႈ။ 耳朵 耳朵 ၼႆႉ တေပဵၼ် ႁူၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈ ၶေႃႈၼိုင်ႈ ပွၵ်ႈၼိုင်ႈၶႃႈၼေႃႈ။ ၼမ်ႇပၢတ်ႈ 1 房间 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 ၼႆႉ တေပဵၼ် ႁွင်ႈ ၼႆၶႃႈၼေႃႈ။ ႁွင်ႈၼွၼ်း ႁိုဝ်ဝႃႈ ႁွင်ႈႁိုဝ် ဢီႈသင်ၵေႃႈလႆႈ ၼႆၶႃႈၼေႃႈ။ ႁွင်ႈ တေဝႃႈ 房间 မိူၼ်ၸိူင်ႉဝႃႈ ဢၼ်ၼႆႉပဵၼ် ႁွင်ႈၼွၼ်းၶႃႈဢေႃႈ ၼႆ 这是我的房间 ၼႆၶႃႈ။ တေဝႃႈ ႁွင်ႈၼွၼ်းၶႃႈဢေႃႈ ၼႆၶႃႈၼေႃႈ။ 房间 ၼႆႉ တေပဵၼ် ႁွင်ႈၼွၼ်းၶႃႈ။ 这儿 这儿 ၼႆႉ တေပဵၼ် တီႈၼႆႈ ၼႆၶႃႈၼေႃႈ။ 这儿 တီႈၼႆႈ ၼႆၶႃႈၼေႃႈ။ 床 床 ၼႆႉ တေပဵၼ် ၵူႇၼွၼ်း ၼႆၶႃႈ။ 床 床 ၼႆႉ တေပဵၼ် ၵူႇၼွၼ်း ၼႆၶႃႈၼေႃႈ။ 衣柜 衣柜 ၼႆႉ တေပဵၼ် တူႈသႂ်ႇသိူဝ်ႈၽႃႈၶႃႈၼေႃႈ။ 衣柜 တေပဵၼ် တူႈသႂ်ႇသိူဝ်ႈၽႃႈ ၼႆၶႃႈၼေႃႈ။ 把 把 ၼႆႉ တေပဵၼ် ယိပ်းယႃႉပၸ်ႉသီးမၼ်း မိူၼ်ၸိူင်ႉဝႃႈ 一把桌子 两把桌子 တၢင်ႇၼင်ႈသွင်ဢၼ် ၸိူင်ႉၼၼ်ၵေႃႈလႆႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 一把伞 မိူၼ်ၸိူင်ႉဝႃႈ ၸွင်ႈၼိုင်ႈၵၼ်း ၼႆၶႃႈၼေႃႈ။ ၼမ်ႇပၢတ်ႈ 6 圆周 圆周 တေဝႃႈ သပွႆး ၼႆၶႃႈ ဢၼ်မူၼ်းမူၼ်း ၼႆၶႃႈၼေႃႈ။ 圆周 圆周 ၼႆႉ တေဝႃႈ သပွႆး ဢၼ်မူၼ်းမူၼ်း ၼႆၶႃႈၼေႃႈ။ 手 ၼမ်ႇပၢတ်ႈ 7 手 手 ၼႆႉ တေပဵၼ်မိုဝ်းၼႆၶႃႈၼေႃႈ။ 手 ၼႆၶႃႈၼေႃႈ တေပဵၼ်မိုဝ်းၼႆၶႃႈ။ ၼမ်ႇပၢတ်ႈ 8 鼻子 鼻子 ၼႆႉ တေပဵၼ်ၶူႈၼင်ၼႆၶႃႈ။ 鼻子 ၶူႈၼင်ၼႆၶႃႈၼေႃႈ။ ၼမ်ႇပၢတ်ႈ 9 眉毛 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 ၼႆၶႃႈၼေႃႈ တေပဵၼ် ၶူၼ်တႃၼႆၶႃႈၼေႃႈ တေပဵၼ် ၶူၼ်တႃၶႃႈ။ ၼမ်ႇပၢတ်ႈ 10 眼睛 眼睛 ၼႆႉ တေဝႃႈ မျၢတ်ႈ မၢၵ်ႇတႃၼႆၶႃႈၼေႃႈ တေပဵၼ်မၢၵ်ႇတႃၼႆၶႃႈၼေႃႈ။ 眼睛 မၢၵ်ႇတႃၼႆၶႃႈ။ ၼမ်ႇပၢတ်ႈ 11 嘴 嘴 嘴 ၼႆႉ တေပဵၼ်သူပ်းၼႆၶႃႈၼေႃႈ။ ၼမ်ႇပၢတ်ႈ 12 耳朵 耳朵 ၼႆႉ တေပဵၼ် မိၼ်ႇႁူၶႃႈၼေႃႈ တေပဵၼ်ႁူႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ် ၵျၢၵ်ႈဢၼ်ၼႆႉ ႁႂ်ႈမၼ်းလႆႈၵွၼ်ႇၼႆၶႃႈၼေႃႈ။ ပၼ်ဢၶိင်ႇၶၢဝ်းယၢမ်းမၼ်းသေ ၵျၢၵ်ႈဢၼ်ၼႆႉ ႁႂ်ႈမၼ်းလႆႈယဝ်ႉၼႆ ႁဝ်းၵွၼ်ႇ ဢွၼ်ၵၼ်တူၺ်းၸွမ်းၵၼ် သႃႇၸွင်းမၼ်းၼႆၶႃႈၼေႃႈ။ ပေႃးဝႃႈဢမ်ႇလႆႈဢၼ်ၼႆႉ ႁႂ်ႈတူၺ်းသႃႇၸွင်းမၼ်း ႁဝ်းတေ မိူၼ်ၸိူင်ႉဝႃႈ မၼ်းတေဢမ်ႇၸမ်လႆႈၼၼ်ႉၶႃႈၼႃႇၼေႃႈ တေဢမ်ႇတွင်းလႆႈၼၼ်ႉၶႃႈ။ ဢေႃႈၶႃႈ ႁူဝ်ၶေႃႈမၼ်းတေဝႃႈ 我的房间 ၼႆၶႃႈၼေႃႈ။ ႁွင်ႈၼွၼ်းၶႃႈႁဝ်းၼႆၶႃႈ။ 我 ၼႆႉပဵၼ်ၶႃႈႁဝ်းၼႆၶႃႈ။ 我的 ၶွင်ၶႃႈႁဝ်းၼႆၶႃႈၼေႃႈ။ 房间 ႁွင်ႈၼွၼ်းၼႆၶႃႈၼေႃႈ။ 我的房间 ႁွင်ႈၼွၼ်းၶႃႈႁဝ်းၼႆၶႃႈၼေႃႈ။ 这是我的房间 ဢၼ်ၼႆႉၼႆၶႃႈၼေႃႈ။ 这是 ၼႆႉတေဝႃႈ ဢၼ်ၼႆႉၼႆၶႃႈၼေႃႈ။ 我的房间 ဢၼ်ၼႆႉပဵၼ်ႁွင်ႈၼွၼ်းၶႃႈႁဝ်းၶႃႈဢေႃႈၼႆၶႃႈ။ 这是我的房间 ဢၼ်ၼႆႉပဵၼ်ႁွင်ႈၼွၼ်းၶႃႈႁဝ်းၶႃႈဢေႃႈ။ 这有一间床 这有 တီႈၼႆႈၼႆၶႃႈၼေႃႈ။ 有 ၼႆႉမီးၼႆၶႃႈၼေႃႈ။ 一间床 တီႈၼွၼ်းၼႆၶႃႈ။ ၵူႇၼွၼ်းၼႆၶႃႈၼေႃႈ။ ၵူႇၼွၼ်းၼိုင်ႈဢၼ်ၼႆၶႃႈ။ 一个书架 一个书架 ယဝ်ႉၵေႃႈ တူႈသႂ်ႇပပ်ႉလိၵ်ႈၼႆၶႃႈၼေႃႈ။ တူႈသႂ်ႇပပ်ႉလိၵ်ႈၼိုင်ႈဢၼ်ၼႆၶႃႈ။ 一个衣柜 ၼႆၶႃႈၼေႃႈ။ 一个衣柜 ၼႆၶႃႈၼေႃႈ။ 衣柜 ၼႆႉတေပဵၼ် တူႈသႂ်ႇသိူဝ်ႈၽႃႈၼႆၶႃႈ။ တူႈသႂ်ႇသိူဝ်ႈၽႃႈၼိုင်ႈဢၼ်ၼႆၶႃႈၼေႃႈ။ 一个衣柜 တူႈသႂ်ႇသိူဝ်ႈၽႃႈၼိုင်ႈဢၼ်ၼႆၶႃႈၼေႃႈ။ 两张桌子 两张桌子 ၼႆႉတေဝႃႈ သပွႆးၼႆၶႃႈၼေႃႈ။ သွင်ဢၼ် 和 ၼႆႉ ႁၢမ်ႈၶိုၼ်းဝႃႈ လႄႈ ၼႆၶႃႈၼေႃႈ။ 两把椅子 တၢင်ႇၼင်ႈသွင်ဢၼ်ၼႆၶႃႈၼေႃႈ။ 两把椅子 တၢင်ႇၼင်ႈသွင်ဢၼ်ၼႆၶႃႈၼေႃႈ။ 我的电脑在桌子上边 我的电脑 ၼႆႉ ၶွမ်ႇပိဝ်ႇတႃႇၶႃႈႁဝ်းၼႆၶႃႈၼေႃႈ။ 在 ၼႆႉ မီးၼႆၶႃႈၼေႃႈ။ 桌子上边 တၢင်းၼိူဝ်သပွႆးၼႆၶႃႈၼေႃႈ။ 我的电脑在桌子上边 ၶွမ်ႇပိဝ်ႇတႃႇၶႃႈႁဝ်း မီးၼိူဝ်သပွႆးၼႆၶႃႈၼေႃႈ။ 足球在圆桌下边 ၼႆၶႃႈၼေႃႈ။ ပေႃႇလူင်းမီးတၢင်းတႂ်ႈသပွႆးမူၼ်းၼႆႉၼႆၶႃႈၼေႃႈ။ 足球在圆桌下边 ပေႃႇလူင်းမီးတၢင်းတႂ်ႈသပွႆးမူၼ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်သိုပ်ႇတူၺ်းထႅင်ႈၸွမ်းၵၼ်ၶႃႈၼေႃႈ။ မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ 说一说这些器官的名称 ၼႆၶႃႈၼေႃႈ။ တေဝႃႈမႃးႁဝ်းဢၢၼ်ႇတူၺ်းၸွမ်းၵၼ် တီႈၼႂ်းဢႅင်ႇၵႃႇၼႆၶႃႈၼေႃႈ။ ၼႂ်းဢႅင်ႇၵႃႇၸိူဝ်းၼႆႉၼႆၶႃႈၼေႃႈ။ တီႈပဵၼ်မိုဝ်းၼႆႉ ပဵၼ်ဢီႈသင်ၼႆ ၼႆႁဝ်းဢၢၼ်ႇတူၺ်းၸွမ်းၵၼ်ၼႆၶႃႈၼေႃႈ။ တၢင်းၼႆႉတေဝႃႈ 手 ၼႆၶႃႈၼေႃႈ။ 手 တေဝႃႈမိုဝ်းၼႆၶႃႈၼေႃႈ။ တၢင်းၼိူဝ်ၼႆႉတေဝႃႈ 鼻子 鼻子 ၼႆႉတေပဵၼ်ၶူႈၼင်ၼႆၶႃႈၼေႃႈ။ ဢၼ်ၼႆႉႁၢမ်ႈတေပဵၼ်ၶူၼ်တႃၼႆၶႃႈ။ တေဝႃႈ 眉毛 眉毛 ၼႆၶႃႈၼေႃႈ ၶူၼ်တႃ။ တၢင်းၼႆႉႁၢမ်ႈတေဝႃႈ 眼睛 眼睛 ၼႆႉတေပဵၼ်မၢၵ်ႇတႃၼႆၶႃႈ။ 嘴 嘴 ၼႆႉတေပဵၼ်သူပ်းၼႆၶႃႈၼေႃႈ။ တၢင်းတႂ်ႈၼႆႉတေဝႃႈ 耳朵 耳朵 ၼႆၶႃႈၼေႃႈ။ 耳朵 တေပဵၼ်ၶူၼ်ႁူၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်သိုပ်ႇတူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ဢၼ်ၼႆႉတေဝႃႈ 请你跟我一起做 ၼႆၶႃႈၼေႃႈ။ ႁဝ်းဢွၼ်ၵၼ်မႃးႁဵတ်းတူၺ်းၸွမ်းၵၼ် ပဵၼ်ပဵၼ်ၼႆၶႃႈၼေႃႈ။ ၸၢမ်းႁဵတ်းတူၺ်းၶႃႈ ၸွင်ႇမၼ်းပဵၼ်ပဵၼ်ၶႃႈ။ ဢေႃႈၶႃႈ ယႃႇပေလိုမ်းၵူတ်းလၢႆႉ ၵူတ်းသျႄး ႁဵတ်း သပ်ႉသၶရၢႆႉ ပၼ်ၽွင်ႈၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 我们下一次再见。